ၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် ႁိမ်းဝဵင်းလူင်တႃႈၵုင်ႈ ယွၼ်ႈထိုင်ပႃးမိူင်းထႆး။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် 8 မူင်းပၢႆ 5 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ဢိင်ႇသၼ်ႇတၢင်းႁႅင်း 5.3 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 30 ၵီႇလူဝ်ႇမႅတ်ႉ။ ၼႆႉၵေႃႈ တေလႆႈဝႃႈပဵၼ်ၽႅၼ်ႇလိၼ်ဝႆ ႁၢဝ်ႈႁႅင်းသႅၼ်းပၢၼ်ၵၢင်။ သုၼ်ၵၢင်ၽႅၼ်ႇလိၼ်ဝႆၼႆႉ မီးတီႈဝဵင်းၵျွၵ်ႉတၢၼ်း ယူႇႁိမ်းၸမ်ဝဵင်းလူင်တႃႈၵုင်ႈ လႄႈ လၢႆလၢႆဝဵင်း လၢႆလၢႆပိုၼ်ႉတီႈ ႁူမ်ႈပႃးထိုင်တီႈၼႂ်းမိူင်းထႆး မၢင်ပိုၼ်ႉတီႈၼႆႉၵေႃႈ လႆႈႁပ်ႉႁူႉထိုင်ႁႅင်းသၼ်ႇဝႆၼႂ်းပွၵ်ႈၵမ်းၼႆႉ။ တေႃႇထိုင်မိူဝ်ႈလဵဝ် လွင်ႈတၢင်းလၢႆးႁူဝ်ယွႆႈယႅမ်ႉ လႄႈ လွင်ႈလူႉသုမ်းမီးၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇႁူႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ် USGS လႄႈ ထႆးလၢတ်ႈတၢင်ႇဝႆႉၼႆၶႃႈ။ ဝဵင်းဢၼ်ပီႈၼွင်ႉၶႃႈယူႇၶႃႈလူး ၸွင်ႇလႆႈႁပ်ႉႁူႉၶႃႈႁိုဝ် မီးၽႂ်လႆႈတၼ်းႁူႉၽွင်ႈၶႃႈ ဝႃႈၽႅၼ်ႇလိၼ်ဝႆၼႂ်းဝၼ်းမိူဝ်ႈၼႆႉ ၼႆႉၵေႃႈ တေလႆႈဝႃႈပဵၼ်ၽေးသၽႃႇဝၼႆၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် တိတ်းတၢမ်းထွမ်ႇၶၢဝ်ႇငၢဝ်း လႄႈ ၾၢင်ႉယူႇၾၢင်ႉၵိၼ်။ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းတီႈဢၼ်ယူႇဝႆႉတီႈႁိူၼ်းတိုၵ်းသုင်လႄႈ ၸိူဝ်းၼႆႉၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်သေၵမ်းၶႃႈ။ ဢဝ်မႂ်ႇသုင်ၶႃႈ။